ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ လွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉလုၵ်ႈဢွၼ်ႇ ဢၼ်ဝႃႈၼၼ်ႉ ပဵၼ်သင်။ ၵၢၼ်ႁဵၼ်းႁူႉ မီးလွင်ႈၽိတ်းပိူင်ႈ ဢၼ်ဝႃႈၼၼ်ႉ မိူဝ်ႈၽွင်းဢွၵ်းဢေႃ လႆႈႁပ်ႉၶေႃႈမုၼ်းသေ ဢွၵ်းဢေႃ ႁဵတ်းၵၢၼ်ၸွမ်းၶေႃႈမုၼ်း ဢၼ်လႆႈႁပ်ႉၼၼ်ႉ လွင်ႈႁဵတ်းၵၢၼ်ၶွင်ဢွၵ်းဢေႃ တေမီးလွင်ႈၽိတ်းပိူင်ႈဝႆႉ တေႁဵတ်းႁႂ်ႈၵူၼ်းၵေႃႉၼၼ်ႉ ဢမ်ႇၸၢင်ႈလဵပ်ႈႁဵၼ်းဢဝ်တၢင်းႁူႉလႆႈလႄႈ ၸႂ်ႉတိုဝ်းၶိုၼ်းတၢင်းႁူႉလီလီ။ ၵူၼ်းၵေႃႉဢၼ်မီးလွင်ႈၽိတ်းပိူင်ႈ တၢင်းၽၢႆႇၵၢၼ်ႁဵၼ်းႁူႉၼၼ်ႉ လူၺ်ႈသၽေႃးဝႃႈ မၼ်းတေပဵၼ်ၵူၼ်းဢၼ်မီးတၢင်းလၵ်းလႅမ်ၵိုင်ႇၵၢင် မိူၼ်ၵူၼ်းၵမ်ႈၼမ် ဢမ်ႇၼၼ် တေမီးတၢင်းလၵ်းလႅမ်လီလိူဝ်။ ၵွပ်ႈၼႆ လွင်ႈတႃႇတေလဵပ်ႈႁဵၼ်းႁူႉၼၼ်ႉ တေမီးလွင်ႈၶွင်ႉၶမ်သေ တေဢိင်ၼိူဝ်ဢႃႇယု လွင်ႈလၵ်းလႅမ်လႄႈ လွင်ႈႁဵတ်းသၢင်ႈလုၵ်ႈဢွၼ်ႇ တီႈႁူင်းႁဵၼ်းၼၼ်ႉၼႆယဝ်ႉ။ လွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉၼႆႉ ၸၢင်ႈတိူဝ်ႉၶိုၵ်ႉၼိူဝ် ၼမ်ႉၵတ်ႉတၢင်းမေႃလုၵ်ႈဢွၼ်ႇ မိူၼ်ၼင်ႇ လွင်ႈဢၢၼ်ႇလိၵ်ႈ လွင်ႈတႅမ်ႈလိၵ်ႈ လွင်ႈပၢႆးၼပ်ႉ လွင်ႈၸႂ်ႉတိုဝ်းလႄႈ လွင်ႈပွင်ႇၸႂ်ၼိူဝ်ၽႃႇသႃႇၵႂၢမ်းလၢတ်ႈ လွင်ႈၶဝ်ႈဢွၵ်ႇၵႄႈၵၢင်ၵူၼ်းတင်းၼမ် ၼႂ်းတူင်ႇဝူင်ႈ လွင်ႈႁဵၼ်းႁူႉတၢင်ႇၸိူဝ်ႉ ဢၼ်ဢမ်ႇလႆႈၸႂ်ႉၶေႃႈၵႂၢမ်းလၢတ်ႈ လွင်ႈတၢင်းဢၼ်ပဵၼ်မႃး တၢင်းပဵၼ်လွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉ ပိုၼ်းလင်ပီႈၼွင်ႉၸိူဝ်ႉၶိူဝ်းလႄႈ ၸိူဝ်ႉၽၼ်း ၵူၼ်းဢၼ်ပဵၼ်သၢႆလိူတ်ႈလဵဝ်ၵၼ် မိူၼ်ၼင်ႇ ပေႃႈမႄႈ မီးလွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉၼႆၸိုင် ၵေႃႉပဵၼ်လုၵ်ႈၵေႃႈ တေၸၢင်ႈမီးလွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉလႆႈမိူၼ်ၵၼ်။ ၽွၼ်းတုမ်ႉယွၼ်ႈ ၵွၼ်ႇတေၵိူတ်ႇလႄႈ ဝၢႆးသေၵိူတ်ႇလုၵ်ႈ။ လွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉၼႆႉ မၼ်းၵဵဝ်ႇၶွင်ႈၵၼ်တင်း လွင်ႈႁုၼ်ႈမုၼ်းလုၵ်ႈဢွၼ်ႇ ဢမ်ႇတဵမ်ထူၼ်ႈ မိူဝ်ႈယူႇၼႂ်းႁူင်ႈလုၵ်ႈလႄႈ လုၵ်ႈဢွၼ်ႇလႆႈႁပ်ႉတိူဝ်ႉၺႃး သၢၼ်မိုၼ်းမဝ်း ဢမ်ႇၼၼ် လႆႈတိူဝ်ႉၺႃးမႅၼ်ႈယႃႈမဝ်းၵမ် ၽွင်းယူႇဝႆႉၼႂ်းတွင်ႉမႄႈ ၸဵဝ်းၵိူတ်ႇလုၵ်ႈ ဢမ်ႇၼၼ် ၵိူတ်ႇၵွၼ်ႇဝၼ်းလႄႈ ၽွင်းလုၵ်ႈဢွၼ်ႇၵိူတ်ႇၼၼ်ႉ မီးၼမ်ႉၼၵ်းတူဝ်ဢႄႇႁႅင်းၼႃႇၵေႃႈ လုၵ်ႈဢွၼ်ႇတေၸၢင်ႈမီးလွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉလႆႈ။ တၢင်းပဵၼ်ပၢႆးၸႂ်ႁၢဝ်ႈႁႅင်း။ တၢင်းပဵၼ်ပၢႆးၸႂ်ၼႆႉ လႆႈႁပ်ႉထူပ်းဝႆႉ လွင်ႈၸႂ်သုၵ်ႉသၵ်ႉႁၢဝ်ႈႁႅင်း ဢမ်ႇၼၼ် လႆႈထုၵ်ႇႁဵတ်းႁႂ်ႈတိူဝ်ႉၶိုၵ်ႉပၢႆးၸႂ် မိူဝ်ႈၽွင်းပဵၼ်လုၵ်ႈဢွၼ်ႇသေ ၸၢင်ႈႁဵတ်းႁႂ်ႈတုမ်ႉတိူဝ်ႉ လွင်ႈၵၢၼ်ႁုၼ်ႈမုၼ်းဢွၵ်းဢေႃလႄႈ ၸၢင်ႈႁဵတ်းႁႂ်ႈပဵၼ်မႃး လွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉ။ တၢင်းပဵၼ်ပၢႆးတူဝ် မီးလွင်ႈမၢတ်ႇၸဵပ်း တီႈၵွၵ်းႁူဝ် ဢမ်ႇၼၼ် သၢႆဢဵၼ်းဢႃႇယုင်ႇ မီးတၢင်းပဵၼ် မီးတၢင်းယုပ်ႈယွမ်းၼႆၵေႃႈ ၸၢင်ႈထႅမ်ႁႅင်းႁဵတ်းႁႂ်ႈ လွင်ႈၵၢၼ်ႁဵၼ်းႁူႉလုၵ်ႈဢွၼ်ႇ ယုပ်ႈယွမ်းလႆႈ။ ငိုၼ်းသၢၼ်ယႃႈဝိူဝ်ႇ ၸၢင်ႈလႆႈႁပ်ႉငိုၼ်းသၢၼ်သိုၼ်း မိူၼ်ၼင်ႇ ငိုၼ်းသၢၼ်ဢၼ်မီးတီႈႁူင်းငၢၼ်း ဢၼ်ၶူင်ဢွၵ်ႇၶူဝ်းၶွင် ဢၼ်ပဵၼ်လဵၵ်း ႁူင်းငၢၼ်းဢွမ်ၾႆးၾႃႉ လၢၼ်ႉမႄးလူတ်ႉၶိူင်ႈ ဢမ်ႇၼၼ် ၶွင်လဵၼ်ႈလုၵ်ႈဢွၼ်ႇ ဢၼ်မီးငိုၼ်းသၢၼ်သိုၼ်းသေ လုၵ်ႈဢွၼ်ႇဢဝ်ၶဝ်ႈသူပ်းၼႆၸိုင် တေၸၢင်ႈႁဵတ်းႁႂ်ႈတိူဝ်ႉၶိုၵ်ႉ ၵၢၼ်ႁဵၼ်းႁူႉလုၵ်ႈဢွၼ်ႇလႆႈၼႆယဝ်ႉ။ ၽၢင်ႁၢင်ႈတၢင်းပဵၼ် လွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉလုၵ်ႈဢွၼ်ႇ။ ၼိုင်ႈ၊ ပိၵ်ႉသမ်ႉဝႃႈ ထိုင်ၶဝ်ဢႃႇယုတီႈ ထုၵ်ႇလီမေႃ ထုၵ်ႇလီၶိုၼ်ႈႁဵၼ်းယဝ်ႉသေတႃႉ ဢမ်ႇပႆႇမေႃဢၢၼ်ႇလိၵ်ႈ ႁူမ်ႈတူဝ်လိၵ်ႈ တႅမ်ႈလိၵ်ႈ ဢမ်ႇၼၼ် ၼပ်ႉသွၼ်ႇပၢႆးၼပ်ႉ။ သွင်၊ မီးလွင်ႈယၢပ်ႇၽိုတ်ႇ တွၼ်ႈတႃႇတေထွမ်ႇႁႂ်ႈပွင်ႇၸႂ်လႄႈ တႃႇတေႁဵတ်းသၢင်ႈၸွမ်းၶေႃႈၼႄႉၼမ်း။ သၢမ်၊ မီးပၼ်ႁႃ ၶီႈလူင်ၶီႈလိုမ်း ဢမ်ႇတွင်းဝႆႉဝႃႈ ၽႂ်လၢတ်ႈဢီႈသင်ၵႂႃႇ။ သီႇ၊ ဢမ်ႇပေႃးမီးလွင်ႈတိုၼ်ႇတူဝ်တိုၼ်ႇၶိင်း ၽွင်းပႆတၢင်း လဵပ်ႈႁဵၼ်း ဢမ်ႇၼၼ် ၽွင်းလႆႈၸႂ်ႉၵၢမ်ႇၼိူဝ်ႉ တႃႇႁဵတ်းလွင်ႈတူင်ႉၼိုင်သေလွင်ႈလွင်ႈ မိူၼ်ၼင်ႇ ယိပ်းၵမ် ၵမ်ၸိုမ်း။ ႁႃႈ၊ ၵၢၼ်ႁဵၼ်းဢၼ်မေႃသွၼ်ႁႂ်ႈမႃးႁဵတ်းတီႈႁိူၼ်း ပပ်ႉလိၵ်ႈၶိုၼ်ႈႁဵၼ်း ဢမ်ႇၼၼ် ၶူဝ်းၶွင်တၢင်ႇၸိူဝ်ႉ ၵႆႉၵႆႉႁၢႆ။ ႁူၵ်း၊ ႁဵတ်းၵၢၼ်ႁဵၼ်းဢၼ်မေႃသွၼ်ပၼ်မႃး ဢမ်ႇယဝ်ႉလႄႈ သူင်ႇၵၢၼ်ႁဵၼ်းတူၵ်းလိုၼ်း။ ၸဵတ်း၊ မီးၽၢင်ႁၢင်ႈၸႂ်လမ်လႄႈ ၸႂ်ႉဢႃႇရူမ်းႁၢဝ်ႈႁႅင်း တီႈႁူင်းႁဵၼ်း ဢမ်ႇၼၼ် မိူဝ်ႈၽွင်းႁဵတ်းၵၢၼ်ႁဵၼ်းႁိုဝ် ဢၢၼ်ႇလိၵ်ႈၼႆ တေမီးၽၢင်ႁၢင်ႈၸႂ်လမ်လႄႈ ဢႃႇရူမ်းဢမ်ႇလီ။ လုၵ်ႈဢွၼ်ႇမီးလွင်ႈၽိတ်းပိူင်ႈ တၢင်းၵၢၼ်ႁဵၼ်းႁူႉၼၼ်ႉ ၸၢင်ႈမီးၽၢင်ႁၢင်ႈႁၢဝ်ႈႁႅင်း ၸွမ်းၼင်ႇပႃႈတႂ်ႈၼႆႉၼႆၸိုင် ထုၵ်ႇလီၵႂႃႇတိူင်ႇပၢင်ႇမေႃယႃ မိူၼ်ၼင်ႇ ၼိုင်ႈ၊ မီးလွင်ႈမႆႈၸႂ်ႁႅင်း ၼိူဝ်လွင်ႈၽွၼ်းပၢင်ႈၵၢၼ်ႁဵၼ်း။ သွင်၊ ထၢတ်ႈၸႂ်တူၵ်း ဝူၼ်ႉၼမ် ဝူၼ်ႉၵႂၢင်။ သၢမ်၊ ဢမ်ႇမီးလွင်ႈယုမ်ႇယမ် ၼိူဝ်တူဝ်ၵဝ်ႇ ထၢင်ႇလဵၵ်ႉတူဝ်ၵဝ်ႇ။ သီႇ၊ ႁိူဝ်ႉမွႆႈ ဢမ်ႇမီးဢဵၼ်ႁႅင်း။ ႁႃႈ၊ ဢမ်ႇမီးႁႅင်းၸႂ် တႃႇတေႁဵတ်းသၢင်ႈသင်။ သီႇလွၵ်းလၢႆး တႃႇၵေႃႉပဵၼ်ပေႃႈမႄႈ ၸၢင်ႈၸွႆႈထႅမ်ၵေႃႉပဵၼ်လုၵ်ႈ ၸိူဝ်းမီးဝႆႉလွင်ႈယၢပ်ႇၽိုတ်ႇတၢင်းၵၢၼ်ႁဵၼ်း။ လိူဝ်သေ ဢုပ်ႇဢူဝ်းတိူင်ႇပၢင်ႇၸွမ်း ၵေႃႉပဵၼ်မေႃသွၼ်လႄႈ မေႃယႃ တႃႇတေၸွႆႈထႅမ်လုၵ်ႈဢွၼ်ႇယဝ်ႉၼၼ်ႉ ၵေႃႉပဵၼ်ပေႃႈမႄႈၵေႃႈ ၸၢင်ႈၸွႆႈထႅမ်ပၼ်ႁႅင်းလုၵ်ႈဢွၼ်ႇ ဢၼ်မီးလွင်ႈယၢပ်ႇၽိုတ်ႇတၢင်းၵၢၼ်ႁဵၼ်းၼၼ်ႉပႃး မိူၼ်ၼင်ႇ ၼိုင်ႈ၊ သႂ်ႇၸႂ်ၼိူဝ်လွင်ႈဢၼ်လုၵ်ႈဢွၼ်ႇလူင်ႉလႅၼ်ႇ။ လုၵ်ႈဢွၼ်ႇၵူႈၵေႃႉ မီးလွင်ႈဢၼ်ၶဝ်ႁဵတ်းလႆႈလီလႄႈ မီးလွင်ႈဢၼ်ၶဝ်ႁဵတ်းယၢပ်ႇ။ ထုၵ်ႇလီႁႂ်ႈလုၵ်ႈဢွၼ်ႇတႅမ်ႈၼႄလွင်ႈဢၼ်ၶဝ်လူင်ႉလႅၼ်ႇလႄႈ လွင်ႈဢၼ်ၶဝ်ယုပ်ႈယွမ်း။ ၵေႃႉပဵၼ်ပေႃႈမႄႈၵေႃႈ ထုၵ်ႇလီဢုပ်ႇဢူဝ်းၼႄလွင်ႈလူင်ႉလႅၼ်ႇလႄႈ လွင်ႈယုပ်ႈယွမ်းၸဝ်ႈၵဝ်ႇ တီႈလုၵ်ႈဢွၼ်ႇၼၼ်ႉပႃး။ လုၵ်ႈဢွၼ်ႇမၢင်ၵေႃႉ တေလူင်ႉလႅၼ်ႇၽၢႆႇၸၼ်ႁၢင်ႈ၊ မၢင်ၵေႃႉလူင်ႉလႅၼ်ႇၽၢႆႇၸႂ်ႉၶိူင်ႈမိုဝ်း၊ ဢမ်ႇၼၼ် လူင်ႉလႅၼ်ႇၽၢႆႇလဵင်ႉလူတူဝ်သတ်းၵေႃႈပဵၼ်လႆႈ။ လမ်ႇလွင်ႈသေပိူၼ်ႈၼၼ်ႉ ယႃႇလိုမ်းမွၵ်ႇလၢတ်ႈၶေႃႈၵႂၢမ်းယွင်ႈယေႃး မိူဝ်ႈၽွင်းလုၵ်ႈဢွၼ်ႇႁဵတ်းလွင်ႈလီလႄႈ မီးလွင်ႈဢွင်ႇမၢၼ်ၼႂ်းၵၢၼ်ႁဵၼ်း ဢမ်ႇၼၼ် ၼႂ်းၼႃႈၵၢၼ်။ ပၼ်ႁႅင်းႁႂ်ႈလုၵ်ႈဢွၼ်ႇ ဢုပ်ႇဢူဝ်းၸွမ်းၽူႈယႂ်ႇ ၵဵဝ်ႇလူၺ်ႈလွင်ႈၽိတ်းပိူင်ႈၼႂ်းၵၢၼ်ႁဵၼ်းႁူႉလႄႈ တွင်ႈထၢမ်လုၵ်ႈဢွၼ်ႇပႃးဝႃႈ ၸွင်ႇၶဝ်မီးလွင်ႈၶဵင်ႇတႃႉသင်ယူႇႁိုဝ်။ သွင်၊ ပူၵ်းပွင်ပၼ်ၼမ်ႉၵတ်ႉသိုဝ်ႇသၢၼ်ၼႂ်းတူင်ႇဝူင်းလႄႈ လၢႆးဝႆႉၸႂ်ဢႃႇရူမ်း။ လွင်ႈၽိတ်းပိူင်ႈတၢင်းၵၢၼ်ႁဵၼ်းႁူႉလႄႈ လွင်ႈၶဵင်ႇတႃႉဢၼ်လႆႈထူပ်း ၽွင်းလုၵ်ႈဢွၼ်ႇႁုၼ်ႈမုၼ်းၶိုၼ်ႈယႂ်ႇမႃးၼၼ်ႉ တေၸၢင်ႈႁဵတ်းႁႂ်ႈလုၵ်ႈဢွၼ်ႇ ၸႂ်လဵၵ်ႉၶေႃးၶူမ် မေႃၸႂ်လမ် ဢမ်ႇၼၼ် တေပဵၼ်ၵူၼ်းၵဵပ်းတူဝ် ဢမ်ႇၶဝ်ႈဢွၵ်ႇၵႄႈၵၢင်ၵူၼ်းတင်းၼမ်ၼႂ်းတူင်ႇဝူင်း။ မႅင်ႇပၼ်တၢင်းႁၵ်ႉလႄႈႁႅင်းၸႂ်တီႈလုၵ်ႈဢွၼ်ႇသေ ၸွႆႈထႅမ်ပၼ်လုၵ်ႈဢွၼ်ႇ။ ၼႂ်းၶၢဝ်းယၢမ်းလဵဝ်ၵၼ်ၵေႃႈ ႁႂ်ႈယွမ်းႁပ်ႉပႃးဝႃႈ ၵၢၼ်ႁဵၼ်းၼၼ်ႉ မၼ်းဢမ်ႇၸႂ်ႈလွင်ႈငၢႆႈတႃႇလုၵ်ႈဢွၼ်ႇ ယွၼ်ႉဝႃႈ လွင်ႈႁဵၼ်းႁူႉဢွၵ်ႇဢွၵ်ႇၶဝ်ပႅၵ်ႇပိူင်ႈဝႆႉ။ ႁႂ်ႈၵေႃႉပဵၼ်ပေႃႈမႄႈ ႁႃတီႈၵုမ်ႇၵူၼ်းတင်းၼမ်တုမ်ၵၼ်သေ ႁဵတ်းလွင်ႈတူင်ႉၼိုင်ပဵၼ်ၵုမ်ႇပဵၼ်ၸုမ်း ဢမ်ႇၼၼ် လွင်ႈတူင်ႉၼိုင်တၢင်ႇဢၼ် ဢၼ်သၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ်လႄႈ လွင်ႈမူၼ်ႈသိူဝ်းၸႂ်။ လွင်ႈတူင်ႉၼိုင်ၸိူဝ်းၼႆႉၵေႃႈ ၸၢင်ႈသၢင်ႈပၼ်လွင်ႈယုမ်ႇယမ်တူဝ်လႄႈ မၼ်ႈၸႂ်ၼိူဝ်တူဝ်ၵဝ်ႇ။ သၢမ်၊ ဝၢင်းၽႅၼ်တႃႇမိူဝ်းၼႃႈ။ ၵေႃႉပဵၼ်ပေႃႈမႄႈ ၸိူဝ်းမီးလုၵ်ႈဢွၼ်ႇ မီးလွင်ႈၽိတ်းပိူင်ႈတၢင်းၵၢၼ်ႁဵၼ်းႁူႉၼၼ်ႉ ၵမ်ႈၼမ် တေမႆႈၸႂ်တႃႇမိူဝ်းၼႃႈလုၵ်ႈဢွၼ်ႇ။ ႁႂ်ႈၸွႆႈပၼ်လုၵ်ႈဢွၼ်ႇ တႃႇဝၢင်းၽႅၼ်မိူဝ်းၼႃႈ ၽွင်းပဵၼ်ၽူႈယႂ်ႇၶိုၼ်ႈမႃး လူၺ်ႈၵၢၼ်ပၼ်ႁႅင်း ႁႂ်ႈလုၵ်ႈဢွၼ်ႇဝူၼ်ႉသွၼ်ႇၶႆႈၸႂ်တူၺ်း လွင်ႈဢၼ်ၶဝ်လူင်ႉလႅၼ်ႇလႄႈ လွင်ႈဢၼ်ၶဝ်သူၼ်ၸႂ် ဢမ်ႇဝႃႈလွင်ႈၵၢၼ်ႁဵၼ်းလႄႈ လွင်ႈၼႃႈၵၢၼ်ၸိူဝ်းၼႆႉ။ ၵႆႉၵႆႉလၢတ်ႈၼႄလုၵ်ႈဢွၼ်ႇဝႃႈ လွင်ႈၽိတ်းပိူင်ႈတၢင်းၵၢၼ်ႁဵၼ်းႁူႉၼႆႉ ဢမ်ႇပွင်ႇဝႃႈလုၵ်ႈဢွၼ်ႇဢမ်ႇလၵ်းလႅမ်။ တီႈဢေႇမၼ်း လုၵ်ႈဢွၼ်ႇဢၼ်မီးလွင်ႈၽိတ်းပိူင်ႈတၢင်းၵၢၼ်ႁဵၼ်းႁူႉၼၼ်ႉ ၵမ်ႈၼမ်ပဵၼ်ၵူၼ်းမီးလွင်ႈၶိုၼ်ႈယႂ်ႇဢွင်ႇမၢၼ် ၸွမ်းၼင်ႇလွင်ႈဢၼ်ၶဝ်ႁဵတ်းသၢင်ႈယူႇ။ ၶူင်းၵၢၼ်ၸွႆႈထႅမ် တႃႇတေလႆႈမီးၵၢၼ်ငၢၼ်း ၸၢင်ႈသၢင်ႈပၼ်လွင်ႈယုမ်ႇယမ် လွင်ႈမၼ်ႈၸႂ်တူဝ်ၵဝ်ႇ လူၺ်ႈသွၼ်မႅင်ႇပၼ် ၼမ်ႉၵတ်ႉတၢင်းမေႃၼႂ်းၵၢၼ်တႅပ်းတတ်းလႄႈ ၼမ်ႉၵတ်ႉတႃႇတေႁဵတ်းၵၢၼ်လႆႈ။ ၸၼ်ႉၸွမ်လၢႆလၢႆတီႈ မီးၶူင်းၵၢၼ်တႃႇၵမ်ႉၸွႆႈပၼ်လုၵ်ႈႁဵၼ်း ၸိူဝ်းမီးလွင်ႈယၢပ်ႇၽိုတ်ႇ လွင်ႈတၢင်ႇၵၼ်တၢင်းၵၢၼ်ႁဵၼ်းႁူႉ ႁႂ်ႈပေႃးႁဵၼ်းယဝ်ႉတူဝ်ႈသေ လႆႈဝႆႉၸုမ်ႈၼၼ်ႉယဝ်ႉ။ သီႇ၊ ၼမ်ႉၵတ်ႉတႃႇၸတ်းၵၢၼ်ၵုမ်းထိင်းလွင်ႈမႆႈၸႂ် လွင်ႈဝူၼ်ႉၼမ်။ လုၵ်ႈဢွၼ်ႇၸိူဝ်းထူပ်းဝႆႉလွင်ႈယၢပ်ႇၽိုတ်ႇတၢင်းၵၢၼ်ႁဵၼ်းႁူႉၼၼ်ႉ သင်ဝႃႈမေႃၵုမ်းထိင်းလွင်ႈမႆႈၸႂ်လႄႈ လွင်ႈသမႃႇထိ လွင်ႈၸႂ်ၼိမ်ၸဝ်ႈၵဝ်ႇၸိုင် တေမီးၽွၼ်းလီ တွၼ်ႈတႃႇတေၶၢမ်ႈပူၼ်ႉလႆႈ လွင်ႈၶဵင်ႇတႃႉ ၸိူဝ်းၶဝ်လႆႈထူပ်းၺႃးယူႇ။ ႁႂ်ႈၸႂ်ႉၶေႃႈၵႂၢမ်းလၢတ်ႈ တႃႇႁႂ်ႈႁူႉဝႃႈ ၸဝ်ႈၵဝ်ႇမီးၸႂ်ၸိူင်ႉႁိုဝ် ဝူၼ်ႉသင်ယူႇလႄႈ ၸွႆႈပၼ်လုၵ်ႈဢွၼ်ႇ ႁႂ်ႈမေႃပွင်ႇၸႂ်ၼိူဝ်ၸႂ်လႄႈ တၢင်းဝူၼ်ႉၸဝ်ႈၵဝ်ႇ။ ပၼ်ႁႅင်းလုၵ်ႈဢွၼ်ႇ ႁႂ်ႈၶဝ်ႈႁူမ်ႈႁဵတ်းသၢင်ႈ လွင်ႈတူင်ႉၼိုင် ဢၼ်တေၸၢင်ႈႁဵတ်းႁႂ်ႈ လွင်ႈဝူၼ်ႉၼမ် လွင်ႈမႆႈၸႂ် ယွမ်းလူင်း။ လွင်ႈတူင်ႉၼိုင် မိူၼ်ၼင်ႇ လဵၼ်ႈဢဵၼ်ႁႅင်း လဵၼ်ႈၵီႇလႃး မၢၵ်ႇၼင် ပေႃႉမၢၵ်ႇၶူၼ်ၵႆႇ ဢႅၼ်ႇ လဵၼ်ႈၵဵမ်း ႁွင်ႉၵႂၢမ်း ထွမ်ႇၵႂၢမ်း ဢမ်ႇၼၼ် တႅမ်ႈပပ်ႉမၢႆတွင်းလႄႈ တၢင်ႇၸိူဝ်း။ ႁႂ်ႈၵေႃႉပဵၼ်လုၵ်ႈ မွၵ်ႇလၢတ်ႈၼႄ လွင်ႈတူင်ႉၼိုင်လႄႈ လွင်ႈတူဝ်ထူပ်း ဢၼ်ႁဵတ်းႁႂ်ႈၶဝ်ဝူၼ်ႉၼမ် ဢမ်ႇၼၼ် မႆႈၸႂ်။ ပေႃးယဝ်ႉ ၵေႃႉပဵၼ်ပေႃႈမႄႈ ၸႅၵ်ႇယႅၵ်ႈ လွင်ႈဢၼ်ႁဵတ်းႁႂ်ႈလုၵ်ႈဢွၼ်ႇမႆႈၸႂ်လႄႈ ဢုပ်ႇဢူဝ်းလၢတ်ႈၼႄပၼ် လွၵ်းလၢႆးငိူင်ႉဝႄႈလႆႈ လွင်ႈမႆႈၸႂ် လွင်ႈဝူၼ်ႉၼမ်လႄႈ လွင်ႈၶမ်ဢူၵ်းၶမ်ၸႂ် ၸိူဝ်းၼၼ်ႉပႃးၼႆယဝ်ႉ။ ၶေႃႈလမ်ႇလွင်ႈ လုၵ်ႈဢွၼ်ႇၸိူဝ်းမီးလွင်ႈပႅၵ်ႇပိူင်ႈ တၢင်းၵၢၼ်လဵပ်ႈႁဵၼ်းလႄႈ မီးပၢႆးဝူၼ်ႉပိူင်ပိူၼ်ႈၼၼ်ႉ သင်လႆႈႁပ်ႉလွင်ႈၵမ်ႉထႅမ် တီႈထုၵ်ႇမႅၼ်ႈၼႆၸိုင် တေၸၢင်ႈမီးမႃးလွင်ႈၶိုပ်ႈၼႃႈၶိုၼ်ႈယႂ်ႇယူႇဢမ်ႇႁၢၼ်ႉ။ ၵေႃႉပဵၼ်ပေႃႈမႄႈ ႁူႉၶိုတ်းတၼ်း လွင်ႈပဵၼ်ယူႇလုၵ်ႈဢွၼ်ႇ လႆႈၽႆးၵၢၼ်ႁိုဝ်ၵေႃႈ တေၸၢင်ႈႁႃလႆႈတၢင်းၸွႆႈထႅမ်လုၵ်ႈဢွၼ်ႇ လႆႈၽႆးၵၢၼ်ၼၼ်ႉၼႆယဝ်ႉ။ ႁႂ်ႈဢုပ်ႇဢူဝ်းတိူင်ႇပၢင်ႇၸွမ်း ၶူးသွၼ်မေႃသွၼ်လႄႈ မေႃယႃ။ သင်ဝႃႈၵေႃႉပဵၼ်ပေႃႈမႄႈ မီးလွင်ႈမႆႈၸႂ်ၼိူဝ် လွင်ႈၵၢၼ်ႁဵၼ်းၵေႃႉပဵၼ်လုၵ်ႈ